မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ တၢင်းယုမ်ႇယမ်ႁႃႈလွင်ႈ ဢၼ်တီႈႁဝ်းၶႃႈ ဢမ်ႇၵိုင်ႇလီလႆႈဢဝ်ဝႆႉတီႈၼႂ်းႁွင်ႈၼွၼ်းၼႆဢေႃႈ ၼင်ႇႁိုဝ်တေမီးမင်ႇၵလႃႇၼၼ်ႉ ဝႃႈၸိူင်ႉၼင်ႇၼႆၶႃႈ။ ၼႆႉၵေႃႈပဵၼ်တၢင်းယုမ်ႇယမ်ပီႈၼွင်ႉၶႄႇၶဝ်ၼႆၶႃႈဝႃႈ ၸဵမ်မိူဝ်ႈၵွၼ်ႇမိုၼ်းသိုၼ်းႁၼ်တေႃႇထိုင်ယၢမ်းလဵဝ်ၼႆၶႃႈ ၶဝ်ယုမ်ႇယမ်ဝႃႈ သင်ၸိူဝ်ႉၼင်ႇဝႃႈ ဢဝ်လွင်ႈၸိူဝ်းၼႆႉမႃးဝႆႉတီႈၼႂ်းႁွင်ႈၼွၼ်း ပေႃးဝႃႈၼႆၸိုင် တေႁဵတ်းႁႂ်ႈပဵၼ်ဢမင်ႇၵလႃႇ ႁဵတ်းသင်ၵေႃႈတေဢမ်ႇတေႃႇ ၵေႃႇသင်ၵေႃႈတေဢမ်ႇမၢၼ်ႇ ႁဵတ်းၼႆၶႃႈဝႃႈၼႃႇ။ ယဝ်ႉၵေႃႈ ၾိင်ႈယုမ်ႇယမ်ဢၼ်ၼႆႉၼႆႉ ဢမ်ႇၸႂ်ႈဝႃႈပဵၼ်တီႈပီႈၼွင်ႉၶႄႇၵူၺ်းၼႆၶႃႈဝႃႈ ၵူႈတီႈတူဝ်ႈတၢင်းလုၵ်ႈလုမ်ႈၾႃႉၵေႃႈ ၵႆႉဢဝ်မႃးၸႂ်ႉတိုဝ်း ယဝ်ႉၵေႃႈယုမ်ႇယမ်လွင်ႈၸိူဝ်းၼႆႉယူႇမိူၼ်ၵၼ်ၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ မွၵ်ႇမႆႉၼႆၶႃႈဢေႃႈ။ ႁွင်ႈၼွၼ်းၼႆႉ သင်ၸိူဝ်ႉၼင်ႇဝႃႈ ၼွၼ်းၵၼ်သွင်ၵေႃႉ ပဵၼ်ၵူၼ်းတီႈမီးၵေႃႉၵူႈ ၵူၼ်းတီႈမီးၼႃႈႁိူၼ်းၸိူင်ႉၼႆၼေႃႈ ဢမ်ႇၵိုင်ႇလီဢဝ်မွၵ်ႇမႆႉ မွၵ်ႇမႆႉဢၼ်လိပ်းၼႆႉၶႃႈၼႃႇ ဢဝ်မႃးဝႆႉတီႈၼႂ်းႁွင်ႈၼွၼ်း ဢမ်ႇၼၼ်ၵေႃႈ ႁူဝ်ၵူႇၼွၼ်း ႁဵတ်းၼႆၶႃႈ။ ၵွပ်ႈပိူဝ်ႈယုမ်ႇယမ်ဝႃႈ မၼ်းတေၸၢင်ႈႁဵတ်းႁႂ်ႈ ၼႃႈႁေႃတေႃႇႁိူၼ်းၼႆႉ ဢမ်ႇမၼ်ႈၵိုမ်း မီးၵူၼ်းမႃးယႃႉမႃးၵဝ်းၼႃႈႁိူၼ်း ႁဵတ်းၸိူင်ႉၼၼ်ၼႆဝႃႈၼႃႇ။ ဢၼ်ၶဝ်ႁွင်ႉဝႃႈ မိုဝ်းထီႉသၢမ် ၵူၼ်းမႃးၵဝ်းၼႃႈႁေႃတေႃႇႁိူၼ်း ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ သင်ဝႃႈပဵၼ်ၵူၼ်းလွတ်ႈလႅဝ်းတႄႉၵေႃႈ ဢဝ်မႃးဝႆႉလႆႈယူႇၼႆၶႃႈဢေႃႈ ဢမ်ႇပဵၼ်ဢီႈသင်ၼႆၼႃႇ။ ၵူၺ်းၼႃႇဝႃႈ ယႃႇပေပွႆႇႁႂ်ႈမၼ်းႁဵဝ်ႇ ၼမ်ႉမၼ်းႁႅင်ႈၸိူင်ႉၼႆၼေႃႈ လူဝ်ႇလႆႈလုမ်းလႃးတူၺ်းထိုင်လီလီလႄႈ ၵႆႉၵႆႉပိၼ်ႇပၼ်ၼမ်ႉမၼ်း ႁဵတ်းၸိူင်ႉၼႆၶႃႈၼႃႇ ၼမ်ႉမွၵ်ႇမႆႉၼၼ်ႉၼႃႇၼေႃႈ။ ၶႃႈ ၼႆႉပဵၼ်ၶေႃႈထီႉၼိုင်ႈ။ လွင်ႈၼႆႉ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းၶႃႈႁႃႉ ယၢမ်ႈငိၼ်းၸိူင်ႉႁိုဝ်ၵေႃႈ ၶႆႈၼႄၵၼ်လႆႈၶႃႈၼႃႇ။ မိူဝ်ႈၵူႈပွၵ်ႈၶႃႈၼႃႇ ၶႃႈယၢမ်ႈငိၼ်းဢေႃႈ ၶၢဝ်သၢႆမွၵ်ႇႁွမ် ပဵၼ်ၵူၼ်းတီႈလႆႈၸႂ်မွၵ်ႇၶႃႈၼႃႇ။ မွၵ်ႇၵႂႃႇႁင်းဝႃႈၼႆၵေႃႈ တေၸိူၵ်ႈဢဝ်မႃးဝႆႉ ႁိမ်းၽိူၼ်ႁဵတ်းၵၢၼ်ႁႃႉသင်ႁႃႉ ႁဵတ်းၼႆ။ ယဝ်ႉၵေႃႈ မီးပွၵ်ႈၼိုင်ႈ မီးၵူၼ်းမႃးတၵ်ႉၶႃႈၼေႃႈဝႃႈ မွၵ်ႇၼႆႉ ပိူၼ်ႈလီဢဝ်ဝႆႉတီႈႁူဝ်ၵူႇၼွၼ်း တီႈႁွင်ႈၼွၼ်းၼႃႇ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ မိူဝ်ႈၼၼ်ႉၼႆႉ ၶဝ်ၵေႃႈဢမ်ႇလၢတ်ႈပႃးၶႃႈၼႃႇဝႃႈ ပဵၼ်ယွၼ်ႉပိူဝ်ႈဢီႈသင် သင်သင်ၸိူင်ႉႁိုဝ် ႁဵတ်းၼႆၶႃႈၼႃႇ။ ၵူၺ်းၶဝ်ၵူၺ်းလၢတ်ႈဝႃႈ ပိူၼ်ႈလီဢဝ်မႃးဝႆႉၼႆဝႃႈၼေႃႈ။ မၼ်းပဵၼ်ဢမင်ႇၵလႃႇၼႆဝႃႈ ၶႃႈၵေႃႈဢမ်ႇမၼ်ႈၸႂ်ၶႃႈၼေႃႈ။ ၶႃႈၵေႃႈဝႃႈ မီးၵႂၢမ်းထၢမ်ၼႂ်းၸႂ်ယူႇမိူၼ်ၵၼ်။ ယဝ်ႉၵေႃႈ လႆႈႁၼ်မႅၼ်ႈပွင်ႇၵႂၢမ်းဢၼ်ၼႆႉၵေႃႈဝႃႈ ဢူဝ်ႈ ပဵၼ်ႁဵတ်းၼၼ်တႄႉႁႃႉ ႁဵတ်းၼႆၼႃႇၼေႃႈ။ ၵူၺ်းၵႃႈဝႃႈ မိူဝ်ႈဝၼ်းၼၼ်ႉ ဢၼ်တီႈၶႃႈလႆႈငိၼ်းၶဝ်လၢတ်ႈၼၼ်ႉတႄႉၵေႃႈ မၼ်းမိူၼ်ၸိူင်ႉဢသင် မိူၼ်ၸိူင်ႉဝႃႈ ၵူၼ်းတီႈသဵင်ႈသၢႆၸႂ်ၵႂႃႇယဝ်ႉၸိူင်ႉၼႆ ယဝ်ႉၵေႃႈ ပိူၼ်ႈဢဝ်မွၵ်ႇၼႆႉမႃးဝႆႉ ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ ႁဵတ်းၼႆၼႆႉ လွင်ႈလႆႈ ၽႂ်ယၢမ်ႈငိၼ်းၽွင်ႈ ၶႆႈၼႄၵၼ်လႆႈၶႃႈၼႃႇ။ ၵမ်းၼႆႉ မႃးထႅင်ႈၶေႃႈထီႉသွင်ၶႃႈ။ ၶေႃႈထီႉသွင်ၼႆႉ သမ်ႉပဵၼ်ထၢင်ႇယုၵ်းယၢၵ်ႈ ၵူၺ်ႇယုၵ်းယၢၵ်ႈၼႆဢေႃႈ။ ၵူၺ်ႇယုၵ်းယၢၵ်ႈၼႆႉတႄႉၵေႃႈ ဢမ်ႇၵိုင်ႇလီဢဝ်ဝႆႉႁိမ်းၵူႇၼွၼ်း ဢမ်ႇၼၼ်ၵေႃႈ ႁိမ်းၸမ်တီႈၼွၼ်းႁဝ်းၶႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဝူၺ်ႇႁၢင်ႈၶႃႈၼေႃႈ၊ မၼ်းပဵၼ်လူမ်းဝူၺ်ႇႁၢင်ႈ ဝႃႈသင်ဝႃႈၸိူင်ႉၼႆ။ ၵူႇၼွၼ်းႁဝ်းၶႃႈၼၼ်ႉ မိူဝ်ႈႁဝ်းၶႃႈၼွၼ်းၵၢင်ၶမ်ႈၵၢင်ၶိုၼ်းၼႆ ႁဝ်းၶႃႈၵေႃႈလူဝ်ႇလႆႈ လိုဝ်ႈႁိူဝ်ႉလိုဝ်ႈၸႂ်ၼေႃႈ၊ ႁဝ်းထူၺ်ႈၸႂ်ၼႆၵေႃႈ ၵိုင်ႇလီလႆႈ သုတ်ႇၼူမ်ဢဝ် ဢၼ်လူမ်းၵတ်းယဵၼ် မႃးတီႈလူမ်းထူၺ်ႈၸႂ်ႁဝ်းၼၼ်ႉၼၼ်ႉၼႃႇ။ ပေႃးဝႃႈမၼ်းမီး ၵူၺ်ႇယုၵ်းယၢၵ်ႈႁိမ်းၸမ်ၼႆ မၼ်းတေႁဵတ်းႁႂ်ႈလူမ်းတီႈဢၼ်ႁဝ်းၶႃႈသုတ်ႇၼူမ်မႃးၼၼ်ႉ မၼ်းၸိုၼ်ႈသႂ်ႁေလႄႈ တေၸၢင်ႈ ပေႃးဝႃႈမၼ်းႁိုင်ႁိုင်ၵႂႃႇၼႆၸိုင် တေၸၢင်ႈတိူဝ်ႉၶိူၵ်ႈတေႃႇပၢႆးယူႇလီႁဝ်းၶႃႈလႆႈၸိူင်ႉၼႆဢေႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ ယႃႈယႃ ဢမ်ႇၼၼ်ၵေႃႈ ဝႂ်ႁူင်းယႃ လၢႆၸိူဝ်ႉလၢႆပိူင်ၸိူဝ်းၼႆႉ ဢမ်ႇၵိုင်ႇလီလႆႈဢဝ်မႃးဝႆႉႁိမ်းတီႈၼွၼ်းႁဝ်း ႁဵတ်းၼႆၶႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈႁဝ်းၶႃႈမႃးၼိူဝ်ၵူႇၼွၼ်းၶႃႈၼေႃႈ ႁဝ်းတေမႃးလိုဝ်ႈႁိူဝ်ႉလိုဝ်ႈၸႂ်ယဝ်ႉၼႆ လိူၵ်ႈလိူၵ်ႈႁဝ်းၶႃႈသမ်ႉၵႂႃႇႁၼ်မႅၼ်ႈထူင်ယႃႈယႃ ဢမ်ႇၼၼ်ၵေႃႈ ဝႂ်ယႃႈယႃ ဢၼ်မေႃၶဝ်တႅမ်ႈဝႆႉဝႃႈႁင်းဝႃႈၼႆ မၼ်းတေႁဵတ်းႁႂ်ႈႁဝ်းၶႃႈၼၼ်ႉ တိူဝ်းမိူၼ်ၸိူင်ႉဝႃႈ မႆႈၸႂ် ယဝ်ႉၵေႃႈ ၸႂ်ဢမ်ႇလီ ယွၼ်ႉဝႃႈ ၸဝ်ႈၵဝ်ႇၼႆႉ မီးပၢႆးယူႇလီ ဢမ်ႇလီၸိူင်ႉၼၼ်ၸိူင်ႉၼႆ မီးတၢင်းပဵၼ်ဢၼ်ၼၼ်ႉဢၼ်ၼႆႉ ႁဵတ်းၼႆ ႁႅဝ်ၵေႃႈ တေႁဵတ်းႁႂ်ႈၼွၼ်းလပ်းႁေ တိူဝ်ႉၶိူၵ်ႈတေႃႇၶၢဝ်းလိုဝ်ႈႁိူဝ်ႉလိုဝ်ႈၸႂ်ႁဝ်းၼႆၶႃႈၼႃႇ။ ဢၼ်ၼႆႉၵေႃႈ မႅၼ်ႈတႄႉၶႃႈၼႃႇ ပီႈၼွင်ႉၶႃႈ။ မိူဝ်ႈႁဝ်းၶႃႈတေၼွၼ်းၼႆႉ ၽူႈႁူႉၶဝ်ယင်းလၢတ်ႈပႃးထႅင်ႈၶႃႈဢေႃႈဝႃႈ မိူဝ်ႈႁဝ်းၶႃႈတေၼွၼ်းၵွၼ်ႇ ၶိုင်ႈၸူဝ်ႈမူင်းႁႃႉ 1 ၸူဝ်ႈမူင်းႁႃႉလႄႈ ၸိူင်ႉၼႆၼႆႉ ႁဝ်းၶႃႈဢမ်ႇၵိုင်ႇလီလႆႈတူၺ်း ၶၢဝ်ႇတူၺ်းငၢဝ်းႁႃႉ ဢမ်ႇၼၼ်ၵေႃႈ ဢၼ်ႁဵတ်းႁႂ်ႈလီၵူဝ်ၸိူင်ႉၼႆ လီတူၵ်းၸႂ် ႁဵတ်းသင်ၼႆ ပေႃးဝႃႈႁဝ်းၶႃႈၼွၼ်းၵႂႃႇယဝ်ႉၼႆ မိူဝ်ႈႁဝ်းတေၼွၼ်းၼၼ်ႉ ႁဝ်းတူၺ်းႁၢင်ႈၵေႃႈ ႁဝ်းၵႆႉၵႂႃႇဢဝ်ႁဵတ်းၽၼ်ၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်ၶႃႈ ၵၢၼ်ႁဝ်းထွမ်ႇၶၢဝ်ႇငၢဝ်းၼႆႉ ထွမ်ႇၵၢင်ၼႂ်ၸဝ်ႉၸဝ်ႉၼႆႉ ႁၼ်ထိုင်ဝႃႈလီဢႃႈၼေႃႈ ၵၢင်ၼႂ် ၵၢင်ဝၼ်းလႄႈၸိူင်ႉၼႆ။ ပေႃးဝႃႈၵၢင်ၶိုၼ်းၼႆတႄႉ ႁဝ်းၵေႃႈတူၺ်းၸိူင်းလီၶႂ်ႈၶူဝ်ၼႆၼေႃႈ လိုဝ်ႈႁိူဝ်ႉလိုဝ်ႈၸႂ် ယဝ်ႉၵေႃႈထွမ်ႇၵႂၢမ်းႁႃႉ သင်ႁႃႉႁေ ယဝ်ႉၵေႃႈၼွၼ်းလိုဝ်ႈႁိူဝ်ႉလိုဝ်ႈၸႂ်ၸိူင်ႉၼႆၼႃႇ။ ၵမ်းၼႆႉမႃးထႅင်ႈ ၶေႃႈထီႉသီႇၼေႃႈ။ ၶေႃႈထီႉသီႇၼႆႉသမ်ႉ ဢၼ်ပဵၼ်လဵၵ်းၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ၵိမ်းႁႆးႁႃႉ ၵိမ်းႁႆး ၵႅတ်းၼိပ်ႉတိၼ်ၼိပ်ႉမိုဝ်း ဢၼ်ၵႅတ်းၼိပ်ႉတိၼ်ၼိပ်ႉမိုဝ်းၸိူင်ႉၼႆၼႆႉ ႁဝ်းၶႃႈလူဝ်ႇလႆႈဢဝ်ဝႆႉႁႂ်ႈႁၢင်ႇၵႆၵူဝ်ႇၼွၼ်းႁဝ်းၼႆၶႃႈဝႃႈၼႃႇ။ လွင်ႈၼႆႉ ပေႃးဢဝ်တၢင်းယုမ်ႇယမ်ဝႃႈၼႆ လေႃးႁႃႉၼႆႉ မၼ်းမီး ပိူၼ်ႈႁွင်ႉဝႃႈၸိူင်ႉႁိုဝ် မၼ်းမီးၶူမ်းၼႃႇၼေႃႈ ၶူမ်းမိတ်ႈ ၶူမ်းၵိမ်းႁႆးဝႃႈသင်ဝႃႈ ႁဵတ်းၸိူင်ႉၼႆႁေၵေႃႈ မၼ်းတေၸၢင်ႈတိူဝ်ႉၶိုၵ်ႉတေႃႇလွင်ႈၼွၼ်း လွင်ႈလိုဝ်ႈႁိူဝ်ႉႁဝ်းၶႃႈလႆႈ။ ၵွပ်ႈၼၼ်လႄႈ ဢမ်ႇၵိုင်ႇလီလႄႈ ဢဝ်မႃးဝႆႉႁိမ်းၸမ်ၵူဝ်ႇၼွၼ်းႁဝ်းႁဵတ်းၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈႁႃႈၶႃႈ ဢၼ်ၼႆႉသမ်ႉ ၶဵင်ႇၽြႃး ဢမ်ႇၼၼ်ၵေႃႈ ၶဵင်ႇတီႈဢၼ်ဝႆႉၶႅပ်းႁၢင်ႈ ၶႅပ်းႁၢင်ႈၽူႈဢၼ်လူႉႁၢႆတၢႆၵႂႃႇယဝ်ႉၼၼ်ႉ ဢၼ်ၽူႈတီႈႁဝ်းၶႃႈ ၼပ်ႉယမ်ၼပ်ႉထိုဝ်လႄႈ ၸိူင်ႉၼႆၼၼ်ႉၼေႃႈ။ ၼႆႉၵေႃႈ ႁဝ်းၶႃႈဢမ်ႇၵိုင်ႇလီဢဝ်မႃးဝႆႉတီႈၵူဝ်ႇၼွၼ်း တီႈတဵင်းၼွၼ်းႁဝ်း ႁွင်ႈၼွၼ်းႁဝ်းၼၼ်ႉၼႃႇၼေႃႈ။ ဢၼ်ၼႆႉတႄႉၵေႃႈ မၢႆထိုင် မိူၼ်ၸိူင်ႉဝႃႈ ယူႇပဵၼ်ႁိူၼ်းၶႃႈၼေႃႈ ယူႇႁိူၼ်းပဵၼ်လင်ႁႂ်ႈၼႆၶႃႈၼႃႇ။ မၼ်းၵေႃႈတေမီးႁွင်ႈၽြႃးၸိူင်ႉၼႆ ဢမ်ႇၸႂ်ႈႁႃႉ။ ပေႃးဝႃႈမီးၶဵင်ႇၽြႃးၼႆၵေႃႈ ၵိုင်ႇလီလႆႈ မီးတီႈၼွၵ်ႈႁိူၼ်းႁႃႉ ႁႂ်ႈၼႆၼေႃႈ။ မီးတီႈႁင်းၵူၺ်းၶေႃၶေႃၼႆ တေတိူဝ်းလီ ၵွပ်ႈပိူဝ်ႈဝႃႈ တီႈႁွင်ႈၼွၼ်းဢၼ်ဝႃႈၼႆႉ မၼ်းပဵၼ်ႁွင်ႈတီႈဢၼ်လိုဝ်ႈႁိူဝ်ႉလိုဝ်ႈၸႂ် ၶႂ်ႈၼင်ႈၶႂ်ႈၼွၼ်း ၶႂ်ႈႁိုဝ်ၵေႃႈ မၼ်းႁႂ်ႈၸၢင်ႈယူႇလႆႈလွတ်ႈလွတ်ႈလႅဝ်းလႅဝ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈမီးဝႆႉ ၶဵင်ႇၽြႃးႁႃႉ ဢမ်ႇၼၼ်ၵေႃႈ မီးဝႆႉၶႅပ်းႁၢင်ႈ ၽူႈယႂ်ႇၵူၼ်းလူင် သင်ဝႃႈၸိူင်ႉၼႆ ဢၼ်တီႈပိူၼ်ႈလပ်းမွႆႈၵႂႃႇယဝ်ႉၼၼ်ႉ မၼ်းတေမီး ဢမ်ႇၸႂ်ႈဢဝ်ၶႅပ်းႁၢင်ႈမႃးၸူဝ်းႁၢင်ႈၼႆ မၼ်းမိူၼ်ၸိူင်ႉဝႃႈပိူၼ်ႈတူၺ်းဝႆႉယူႇသေႇသေႇႁႂ်ႈၼႆၼေႃႈ။ တေလိုဝ်ႈႁိူဝ်ႉၵေႃႈ မၼ်းၸၢင်ႈၼင်ႈၸၢင်ႈၼွၼ်းလႆႈလွတ်ႈလႅဝ်း မိူၼ်ၸိူင်ႉဝႃႈလႆႈဢၢၼ်းၼႃႇ လႆႈႁၢင်ႈဝႆႉ ႁဵတ်းၸိူင်ႉၼႆၼႃႇၼေႃႈ။ ႁူမ်ႈၸိူင်ႉၼႆ မၢင်ၵေႃႉၼႆႉ ယူႇဝႆႉတီႈၼႂ်းႁွင်ႈၼွၼ်းတူဝ်ၸဝ်ႈၵဝ်ႇၼႆၵေႃႈ တေၶႂ်ႈၼင်ႈၶႂ်ႈၼွၼ်း လွတ်ႈလွတ်ႈလႅဝ်းလႅဝ်းႁႂ်ႈၼႆၼေႃႈ။ ဢၼ်ၼႆႉၵေႃႈပဵၼ်ၶေႃႈထီႉႁႃႈ ႁဵတ်းၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်မႃးတီႈၽဵတ်ႉဢၼ်မီးၸိုဝ်ႈဝႃႈ NY Post လႄႈ တႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉတႄႉၵေႃႈ မၼ်းပဵၼ်လွင်ႈတၢင်းယုမ်ႇယမ်ၵူၺ်းၶႃႈၼႃႇ။ ပီႈၼွင်ႉႁဝ်းၶႃႈ ၶႂ်ႈယုမ်ႇၵေႃႈလႆႈ ဢမ်ႇယုမ်ႇၵေႃႈလႆႈၶႃႈ ဢမ်ႇလူဝ်ႇၼၵ်းၸႂ်ဢီႈသင်ႁႂ်ႈၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈဝႃႈ ႁဝ်းတေဢမ်ႇယုမ်ႇလွင်ႈသင်လွင်ႈၼႆ မၼ်းၵေႃႈဢမ်ႇပဵၼ်သင်ၶႃႈ။ ၶႃႈဢဝ်မႃးသိုပ်ႇပိုၼ်ၽႄႈသျႄးၼႄၵူၺ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ပေႃးဝႃႈပဵၼ်ႁိူၼ်းၼႆတႄႉ ႁဝ်းၵေႃႈႁဵတ်းလႆႈၼေႃႈ။ ပေႃးဝႃႈပဵၼ်ႁွင်ႈၶၢတ်ႈၼႆတႄႉၵေႃႈ မၼ်းၵေႃႈတေလႆႈဝႃႈၸိူင်ႉႁိုဝ် ႁွင်ႈၶၢတ်ႈမၢင်ႁွင်ႈၼႆႉ မၼ်းမီးႁွင်ႈလဵဝ်ၵူၺ်းၶႃႈလႄႈၼႆ ႁွင်ႈၼွၼ်းဝႃႈ ႁွင်ႈၼွၼ်းဝႃႈ တီႈၵိၼ်ၶဝ်ႈဝႃႈ တီႈႁဵတ်းၽၵ်းဝႃႈ ႁဝ်းဝႃႈ မၼ်းၵေႃႈယူႇၼႂ်းတီႈလဵဝ်ၵၼ်မူတ်းၼႆ ဢၼ်ၼၼ်ႉတႄႉၵေႃႈပဵၼ်မဵဝ်းၼိုင်ႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၼႂ်းႁႃႈၶေႃႈဢၼ်ဝႃႈမႃးၼႆႉၶႃႈၼႃႇ တွၼ်ႈတႃႇၶႃႈ တီႈဢၼ်ၶႃႈႁၼ်ထိုင်ဝႃႈ ႁဝ်းၶႃႈၵိုင်ႇလီဢဝ်မႃးၸႂ်ႉတိုဝ်းလႆႈၼႆႉ မိူၼ်ၸိူင်ႉၼင်ႇၶေႃႈထီႉသွင်ၶႃႈ ၵူၺ်ယုၵ်းယၵ်းၼႆႉ ဢၼ်ၼႆႉၼႄႉၼွၼ်းၶႃႈၼေႃႈ။ ပေႃးပဵၼ်လႆႈတႄႉ ဢမ်ႇလူဝ်ႇဢဝ်ဝႆႉၼႂ်းႁွင်ႈၼွၼ်းႁဝ်းၶႃႈ။ ပေႃးဝႃႈမၼ်းသဵဝ်မဵၼ်ၼႆ မၼ်းတေတိူဝ်ႉၶိုၵ်ႉတေႃႇလူမ်းထူၺ်ႈၸႂ်ႁဝ်းၶႃႈၼေႃႈ။ မိူၼ်ၸိူင်ႉထီႉသၢမ်ၵေႃႈမိူၼ်ၵၼ် လွင်ႈယႃႈယႃၼေႃႈ လွင်ႈဢၼ်ပေႃးလီ ပေႃးႁဝ်းႁၼ်ဢဝ်ၸႂ်ႁဝ်းဢမ်ႇလီၸိူင်ႉၼႆၵေႃႈ ဢဝ်ဝႆႉၸမ်ႁွင်ႈၼွၼ်းတီႈႁဝ်းၼွၼ်းၵေႃႈမိူၼ်ၵၼ်။ မၢင်ၵေႃႉၼႆႉ ပေႃးဝႃႈ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ၵူၼ်းတီႈဢၼ်တူၺ်းၸိူင်းၽီၸိူင်းႁၢင်ႈႁႂ်ႈၼႆႉၼႃႇ ပေႃးတူၺ်းႁေၵေႃႈၼွၼ်းဢႃႈ ၵၢင်ၶိုၼ်းမႃးတႄႉ သတိလႄႈ ၵေႃႈၼွၼ်းၽၼ်ႁၼ်ၽီႁၼ်ႁၢင်ႈႁႂ်ႈၼႆႉ ၸွင်ႇပဵၼ်မိူၼ်ၵၼ်ၼႃႇ။ ဢၼ်ပႃးၸဵမ်တူဝ်ၶႃႈမိူၼ်ၵၼ်ၶႃႈၼႃႇ။ ပေႃးဝႃႈၶႃႈတေၼွၼ်းၼႆ ၶႃႈလႆႈသတိႁႅင်းၼႃႇ။ ပေႃးဝႃႈၶႃႈတူၺ်းၶၢဝ်ႇ ပဵၼ်ပၢင်တိုၵ်းႁႃႉသင်ႁႃႉၼႆ ၵၢင်ၶိုၼ်းမႃးၵေႃႈၼႃႇ ၵေႃႈမီးယူႇၼႂ်းၵႄႈပၢင်တိုၵ်းသင်သင်ၼႆႉ ပဵၼ်ႁဵတ်းၼၼ်တႄႉၶႃႈၼႃႇ။ ယဝ်ႉၵေႃႈ မၼ်းႁဵတ်းႁႂ်ႈႁဝ်းၶႃႈတိုၼ်ႇမႃးၵေႃႈ ႁိူဝ်ႉၼႃႇ ႁိူဝ်ႉမွႆႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶႃႈ ၵွပ်ႈၼၼ်လႄႈ ၵွၼ်ႇတီႈႁဝ်းၶႃႈတေၼွၼ်းၼႆႉတႄႉၵေႃႈ ၶတ်းၸႂ်တူၺ်း ဢၼ်ပဵၼ်လွင်ႈလီ ၵျေႃႇၵျေႃႇမူၼ်ႈမူၼ်ႈၼႃႇ ႁၢင်ႈႁဵတ်းၸိူင်ႉၼႆၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ပေႃးပီႈၼွင်ႉၶႃႈ ႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼႃႇ။ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။